မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇယႂ်ႇထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ မၼ်းၵေႃႈမိူၼ်ႁၢင်ႈဝႃႈ တိူဝ်းၶႂၢၵ်ႈမႃးၶႃႈၼေႃႈ။ မိူဝ်ႈဝၼ်းတၢင်းတႄႉၵေႃႈ ပဵၼ်ပၢင်တိုၵ်း ၵဵဝ်ႇၵပ်းလွင်ႈႁႅင်းထၢတ်ႈၼမ်ႉမၼ်းဝႃႈသင်ဝႃႈၸိူင်ႉၼႆ ဢဝ်ၵႂႃႇဢဝ်မႃးၼႆႉ မၼ်းတေၶဝ်ႈမႃးသူႇၸူး ပၢင်တိုၵ်းၶေႃႈမုၼ်းတီႇၸီႇတေႃႇ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈၼႆ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈမိူင်းဢီႇရၢၼ်ႇၼၼ်ႉ ႁၢင်ႈႁႅၼ်းတီႈတေၵဵပ်းၵႃႈ ပေႃးယဝ်ႉၵေႃႈ တေၶဝ်ႈၵုမ်းၵမ်သၢႆၶေးပိူၼ်ႇဢိၼ်ႇထႃႇၼႅတ်ႉ ဢၼ်မီးဝႆႉယူႇတီႈတႂ်ႈၼမ်ႉ ဢၼ်လတ်းၽၢၼ်ႇတၢင်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉၼၼ်ႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၶႃႈ။ မိူဝ်ႈဝၼ်းထီႉ 18 ၼႆႉၶႃႈၼေႃႈ သိုဝ်ႇၶၢဝ်ႇဢီႇရၢၼ်ႇၶဝ်ၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇ ၽူႈမီးပုၼ်ႈၽွၼ်းလူင်ပွင်ၸိုင်ႈဢီႇရၢၼ်ႇၶဝ်ၼႆႉၶႃႈၼႃႇ ၶဝ်ဢုပ်ႇဢူဝ်းဝႃႈ တေၵဵပ်းၵႃႈၶၼ် ဢၼ်တေဢဝ်လၢႆးပီ တီႈၶွမ်ႇပၼီႇၵူၼ်းဢၼ်လုမ်းလႃးတူၺ်းထိုင်သၢႆၶေးပိူၼ်ႇ ဢၼ်မီးဝႆႉယူႇတီႈတႂ်ႈၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၵူၼ်းႁဵတ်းၵၢၼ်မိူင်းၶွင်ဢီႇရၢၼ်ႇၶဝ်ၼၼ်ႉၶႃႈ ၶဝ်ၵေႃႈ ဝူၼ်ႉႁဵဝ်ႇၵေႃႈ ဝၢင်းၽႅၼ်ဝႆႉဝႃႈ တေၸၢင်ႈသၢင်ႈလၢႆးလႆႈၶဝ်ႈမိူင်းၶဝ်ၼႆႉ သုင်ထိုင် 1.5 မိုၼ်ႇလၢၼ်ႉတေႃႇလႃႇဢမေႇရိၵၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၽႅၼ်ဢၼ်ၼႆႉလၢတ်ႈဝႃႈ ၶွမ်ႇပၼီႇထႅၵ်ႉၼူဝ်ႇလူဝ်ႇၵျီႇ ၸၼ်ႉလုၵ်ႈလုမ်ႈၾႃႉၶႃႈ တေလႆႈတိုဝ်းၵမ်ႁဵတ်းၸွမ်းၼင်ႇ ပၵ်းပိူင်မၢႆမီႈၶွင်ဢီႇရၢၼ်ႇ လႄႈ သုၼ်ႇၼႂ်းၵၢၼ်မႄးဝႃႈသင်ဝႃႈၸိူင်ႉၼႆ ၼႆၵေႃႈ တေလႆႈပဵၼ်ၶွမ်ႇပၼီႇၶွင်ဢီႇရၢၼ်ႇၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇဢီႇရၢၼ်ႇၶဝ်ၼႆႉၵေႃႈ ယင်းမီးလွင်ႈငိုတ်ႈပႃးၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇဢီႇရၢၼ်ႇၶႃႈ မီးလွင်ႈပိုၼ်ၽႄႈ ၼႄသၢႆငၢႆငဝ်းလၢႆးပၼ်ၾၢင်ႉဝႃႈ သင်ၸိူဝ်ႉၼင်ႇဝႃႈ ၶွမ်ႇပၼီႇထႅၵ်ႉၼူဝ်ႇလူဝ်ႇၵျီႇယႂ်ႇ ပၢၵ်ႈပႅတ်ႈ ဢမ်ႇၸၢႆႇငိုၼ်း ပေႃးဝႃႈၼႆၸိုင်ၼႆ လႅင်းဢိၼ်ႇထႃႇၼႅတ်ႉ လႄႈ လွင်ႈတိတ်းတေႃႇၵပ်းသိုပ်ႇၶေႃႈမုၼ်းတၢင်းပွတ်းတွၼ်ႈၼၼ်ႉၼႆၵေႃႈ တေၸၢင်ႈၺႃး ယႃႉၵဝ်းလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ဝွင်ႇၵႅပ်ႈႁေႃးမုတ်ႉၼႆႉ မၼ်းႁမ်ႉလမ်ႇလွင်ႈတွၼ်ႈတႃႇဢိၼ်ႇထႃႇၼႅတ်ႉၸိူင်ႉႁိုဝ်လႃႇၼႆ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ဝွင်ႇၵႅပ်ႈႁေႃးမုတ်ႉၼႆႉၶႃႈ ဢမ်ႇၸႂ်ႈလႄႈဝႃႈပဵၼ်သဵၼ်ႈတၢင်းလတ်းၽၢၼ်ႇၼမ်ႉမၼ်းလိပ်း 20% ၶွင်လူၵ်ႈၵႃႈၼၼ်ႉၵူၺ်းၶႃႈၼႃႇ။ ၵူၺ်းၵႃႈဝႃႈ တႂ်ႈပိုၼ်ႉပၢင်ႇလၢႆႇတီႈၼၼ်ႈၼၼ်ႉၶႃႈ တေလႆႈဝႃႈပဵၼ်သဵၼ်ႈလိူတ်ႈယႂ်ႇၶွင်ဢိၼ်ႇထႃႇၼႅတ်ႉပႃးထႅင်ႈလုၵ်ႉၵွၼ်ႇယဝ်ႉၶႃႈ။ တီႈဢၼ်ၵၢႆႇၸူး ဢၼ်ပဵၼ်ၶၢဝ်း ယဝ်ႉၵေႃႈ ပိူင်ငိုၼ်းၶႃႈၼႃႇ ပိူင်ၵၢၼ်ငိုၼ်း ဢၼ်ၶဝ်ႁွင်ႉဝႃႈ SWIFT ၼႆၼၼ်ႉၶႃႈ လႄႈ ၶေႃႈမုၼ်းတီႇၸီႇတေႃႇ ဝူင်ႈၵၢင်ယူးရူပ်ႉ ပွတ်းဝၼ်းဢွၵ်ႇၵၢင် လႄႈ ဢေးသျႃး လႄႈ ၸိူဝ်းၼႆႉ မီးသၢႆၶေးပိူၼ်ႇလူင် တီႈဢေႇမၼ်းၼႆႉ ၸဵတ်းသၢႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ FALCON ဝႃႈ GBI ဝႃႈသင်ဝႃႈၸိူဝ်းၼႆႉၶႃႈ မၼ်းလႆႈလတ်းၽၢၼ်ႇတၢင်းပွတ်းတွၼ်ႈၸိူဝ်းၼႆႉၼႆၶႃႈဢေႃႈ။ မၢင်သၢႆၼႆႉၶႃႈၼႃႇ ၽၢၼ်ႇၼႃႈၼမ်ႉ ၼႂ်းၼႃႈၼမ်ႉၶွင်ဢီႇရၢၼ်ႇၵမ်းသိုဝ်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ ၶွမ်ႇပၼီႇယႂ်ႇလူင်ၸိူဝ်းၼႆႉၼႆႉ သမ်ႉတေၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆ ၼႄႉၼွၼ်းၶႃႈဢေႃႈ။ ၶွမ်ႇပၼီႇတူဝ်ယၢင်ႇမၼ်း Google ဝႃႈ Microsoft Meta လႄႈတင်း Amazon ၸိူဝ်းၼႆႉၶႃႈ ပဵၼ်ၽူႈတီႈလူင်းတိုၼ်းလႄႈ ၸႂ်ႉၵၢၼ်ၸႂ်ႉငၢၼ်းသၢႆၶေးပိူၼ်ႇဢၼ်ၼႆႉတႄႉတႄႉၶႃႈၼေႃႈ။ ဢမ်ႇဝႃႈတေပဵၼ် ဢၼ်တီႈသိူဝ်ႇဝိတ်ႉၶဝ်မီးပၼ်ၶႃႈၼေႃႈ ၶၢဝ်း ပေႃးယဝ်ႉၵေႃႈ data center ၼႂ်းတၢင်းပွတ်းတွၼ်ႈဢႃႇဝ်းသီးယႃး မိူၼ်ၸိူင်ႉၼင်ႇ ဢႃႇရပ်ႉဢေႇမိရဵတ်ႉ လႄႈတင်း ပႃႇရဵၼ်း လႄႈၸိူဝ်းၼႆႉၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဢီႇရၢၼ်ႇၶဝ် လွင်ႈငိုတ်ႈႁဵတ်းသၢင်ႈၵႂႃႇၸိူင်ႉၼႆလႄႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယဝ်ႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ ႁဝ်းမႃးလဵပ်ႈႁဵၼ်းတူၺ်း ၾၢႆႇတၢင်းပၵ်းပိူင်မၢႆမီႈၶႃႈ။ ၶွမ်ႇပၼီႇဢမေႇရိၵၢၼ်ႇၼႆႉၶႃႈၼႃႇ ၶဝ်ၵေႃႈဢမ်ႇၸၢင်ႈၸၢႆႇငိုၼ်းပၼ်ဢီႇရၢၼ်ႇလႆႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢီႇရၢၼ်ႇၼႆႉၵေႃႈ ထုၵ်ႇၺႃးၶွမ်ႈၶတ်းတီႈလူင်ပွင်ၸိုင်ႈဢမေႇရိၵၢၼ်ႇၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ၸၢႆႇငိုၼ်းပၼ်တပ်ႉသိုၵ်းဢီႇရၢၼ်ႇ ပေႃးဝႃႈၼႆၸိုင်ၵေႃႈ သမ်ႉမီးတၢင်းၽိတ်းၸွမ်းၼင်ႇမၢႆမီႈၶွင်ဢမေႇရိၵၢၼ်ႇၵမ်းလဵဝ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈဢမ်ႇၸၢႆႇၼႆၸိုင်ၼႆ ဢီႇရၢၼ်ႇၶဝ်ၵေႃႈ သမ်ႉလူဝ်ႇငိုတ်ႈဝႃႈ တေယႃႉတေၵဝ်းသၢႆၶေးပိူၼ်ႇၼႃႇ ႁဵတ်းၸိူင်ႉၼႆၼၼ်ႉၼႃႇ။ လၢႆလၢႆၵေႃႉၵေႃႈ မီးလွင်ႈမႆႈၸႂ်ဝႃႈ ဢူဝ်ႈ ပေႃးၼၼ်တႄႉၵေႃႈ တေၸၢင်ႈတိုၵ်ႉၶိုၵ်ႉတေႃႇပၢႆးမၢၵ်ႈမီးတီႇၸီႇတေႃႇၵမ်းလဵဝ်ယူႇၼႆ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ ပၼ်ၾၢင်ႉဝႃႈ သင်ဝႃႈသၢႆၶေးပိူၼ်ႇၸိူဝ်းၼႆႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈ ဢမ်ႇၼၼ်ၵေႃႈ ၺႃးယႃႉၺႃးၵဝ်း ပေႃးဝႃႈၼႆၸိုင် ၼႄႉၼွၼ်းၶႃႈ မၼ်းတေမီးၽွၼ်းတုမ်ႉယွၼ်ႈတေႃႇဢိၼ်ႇထႃႇၼႅတ်ႉ တၢင်းပွတ်းဝၼ်းဢွၵ်ႇၵၢင် လႄႈ ဢေးသျႃး ၵမ်းလဵဝ်ယဝ်ႉၼႆၶႃႈ။ လွင်ႈႁဵတ်းသၢင်ႈ လွင်ႈၵၢၼ်ငိုၼ်းၵၢၼ်တွင်းၼႆႉၵေႃႈ တေၸိူင်ႉထိုင် လႄႈ ၶၢဝ်းၼႆႉ မၼ်းပဵၼ်တီႈၵဵပ်းၶေႃႈမုၼ်းၶႃႈၼႃႇ ပီႈၼွင်ႉ။ မိူၼ်ၸိူင်ႉဢၼ်ပိူၼ်ႈၵဵပ်းၶေႃႈမုၼ်းၼႂ်း ၶွမ်းၼႆႉ ႁၢင်ႈႁဵတ်းၼႆၼႆႉ ပိူၼ်ႈမီးၶၢဝ်းဢၼ်ဝၢင်းဝႆႉၶႃႈ။ ပေႃးပဵၼ်ၶွမ်ႇပၼီႇယႂ်ႇယႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်မၼ်းတေၸၢင်ႈၵဵပ်းၶေႃႈမုၼ်းဝႆႉလႆႈၼမ်ၼမ်ၼၼ်ႉၼႆ ပိူၼ်ႈၵေႃႈလႆႈမီးဢၼ်ၼႆႉဝႆႉ ပိူၼ်ႈၵေႃႈသိုဝ်ႉဢၼ်ၼႆႉဝႆႉ ႁဵတ်းၸိူင်ႉၼႆၶႃႈၼႆ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈ ၵဵဝ်ႇလူၺ်ႈလွင်ႈပၵ်းပိူင်မၢႆမီႈၼႆႉၵေႃႈ မၼ်းၵေႃႈမီးလွင်ႈထဵင်ၵၼ်ယူႇ ႁဵတ်းၸိူင်ႉၼႆၶႃႈၼႆၼႃႇ။ ဢီႇရၢၼ်းတႄႉၵေႃႈ ၶဝ်ၵေႃႈၶတ်းၸႂ်ဢဝ်ဢီႇၵျိပ်ႉၼႆႉမႃးပဵၼ်တူဝ်ယၢင်ႇၶႃႈ။ လႆႈႁူႉဝႃႈ ဢီႇၵျိပ်ႉၶဝ်ၼႆႉ ၶဝ်ၵေႃႈၵဵပ်းၵႃႈသၢႆၶေးပိူဝ်ႇ ဢၼ်လတ်းၽၢၼ်ႇတီႈႁွင်ႈသူးဢေႇသ်ၼႆႉ ထိုင်တီႈႁဵတ်းႁႂ်ႈမီးလၢႆးလႆႈတင်းၼမ်တင်းလၢႆ ၶဝ်ႈတီႈၼႂ်းမိူင်းၶဝ်ၼႆဢေႃႈ။ ၵူၺ်းၵႃႈဝႃႈ ၽူႈလူင်ႉလႅၼ်ႇၶဝ်တႄႉၵေႃႈလၢတ်ႈဝႃႈ ႁွင်ႈသူးဢေႇသ်ၼၼ်ႉ မၼ်းပဵၼ်ႁွင်ႈတီႈဢၼ်ဢီႇၵျိပ်ႉၶဝ်ၼၼ်ႉ ၶုတ်းၶိုၼ်ႈမႃးၼႂ်းလႅၼ်လိၼ်မိူင်းၶွင်တူဝ်ၸဝ်ႈၵဝ်ႇၶဝ်ၼႆဢေႃႈ။ မၼ်းပိူင်ႈၵၼ်တင်းဝွင်ႇၵႅပ်ႈႁေႃးမုတ်ႉၶႃႈ။ ဝွင်ႇၵႅပ်ႈႁေႃးမုတ်ႉၼႆႉတႄႉ မၼ်းပဵၼ်ဝွင်ႇၵႅပ်ႈသၽႃႇဝ မၼ်းပဵၼ်ဝွင်ႇၵႅပ်ႈဢၼ်ၸႃႉၸိုင်ႈလုမ်ႈၾႃႉ မိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းၸိုဝ်ႈၶွင်ၽူႈလႂ်ၽႂ် ႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ပေႃးဝႃႈဢဝ်ၸွမ်းၼင်ႇပၵ်းပိူင်မၢႆမီႈတၢင်းပၢင်ႇလၢႆႇဝႃႈယဝ်ႉ ပေႃးဝႃႈၼႆၸိုင်ၼႆ ႁိူဝ်းၵေႃႈလႄႈသင် သၢႆၶေးပိူဝ်ႇၵေႃႈလႄႈသင်ၼႆ မီးသုၼ်ႇလႆႈလတ်းၽၢၼ်ႇလႆႈၼင်ႇလေႃႈလေႃႈလႅဝ်းလႅဝ်း ႁဵတ်းၸိူင်ႉၼႆၶႃႈဢေႃႈ။ မိူင်းတီႈဢၼ်ယူႇၾင်ႇပၢင်ႇလၢႆႇဢၼ်ၼၼ်ႉၼႆၵေႃႈ ဢမ်ႇမီးသိတ်ႉ ဢမ်ႇမီးသုၼ်ႇ တႃႇတေမႃးၵဵပ်းၵႃႈလတ်းၽၢၼ်ႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ႁၼ်ထိုင်ဝႃႈ ၼႆႉမၼ်းမိူၼ်ၸိူင်ႉဝႃႈပဵၼ်ၽၢႆႉဝႆႉမႂ်ႇၶွင်ဢီႇရၢၼ်းၶဝ် ဢၼ်ဢဝ်မႃးၸႂ်ႉတိုဝ်း မိပ်ႇဢီး ၼႂ်းၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် ၸိူဝ်းၼႆႉတင်းဢမေႇရိၵၢၼ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လုၵ်ႉတီႈမွၼ်ႇတၢင်းတႄႉၵေႃႈ လွင်ႈငိုတ်ႈပိၵ်ႉဝွင်ႇၵႅပ်ႈၼေႃႈ ဢမ်ႇပၼ်ႁိူဝ်းလတ်းၽၢၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉသမ်ႉမႃးလွင်ႈငိုတ်ႈသၢႆၶေးပိူဝ်ႇ ဢၼ်ပဵၼ်သၢႆၶေႃႈမုၼ်းဝႃႈသင်ဝႃႈ ၸိူဝ်းၼႆႉ တႅၼ်းတၢင်ထႅင်ႈ ႁဵတ်းၼႆဢေႃႈ။ သၢႆငၢႆငဝ်းလၢႆးမၼ်းတေပဵၼ်ႁိုဝ်ၵႂႃႇၼႆတႄႉ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပၢင်တိုၵ်းဢၼ်ပဵၼ်ဝႆႉယူႇတီႈၽူၼ်းဝၼ်းဢွၵ်ႇၵၢင်ၼႆႉ ႁဝ်းၶႃႈဝူၼ်ႉဝႃႈ မၼ်းယူႇၵႆႁဝ်းၼႃႇ မၼ်းၵဵဝ်ႇၶွင်ႈႁၢင်ႈတၢင်းႁဝ်း ႁဝ်းဢမ်ႇထွမ်ႇဢဝ်ယူႇၼႆ မၼ်းဝႃႈဢမ်ႇလႆႈတႄႉၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈၸိူင်ႉၼႆၼႆႉ မၼ်းၵဵဝ်ႇၶွင်ႈၶႃႈၼႃႇၼႆ ဢမ်ႇလီၵပ်းလီတႅၵ်ႈ ပေႃးဝႃႈတတ်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းၵေႃႈတိူဝ်ႉၶိူဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢိၼ်ႇထႃႇၼႅတ်ႉမၼ်းၵေႃႈလမ်ႇလွင်ႈၼႃႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း သၢႆငၢႆငဝ်းလၢႆးပွတ်းဝၼ်းဢွၵ်ႇၵၢင် တေႃႇထိုင်မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ ပဵၼ်ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်လၢၵ်ႇလၢႆးမၼ်းၼႆႉတႄႉၵေႃႈ တေမီးယူႇသၢမ်တွၼ်ႈၼႆၶႃႈဝႃႈၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈဢုပ်ႇဢူဝ်းၵၼ်ၼႆၶႃႈဢေႃႈ။ လႆႈႁူႉဝႃႈ ၶေႃႈတူၵ်းလူင်းၵိုတ်းတိုၵ်းၸူဝ်ႈၶၢဝ်း ဢၼ်ယၢမ်ႈႁဵတ်းမႃး ၸဵမ်မိူဝ်ႈလိူၼ်ထူၼ်ႈထီႉ 4 ပီ 2026 တီႈပူၼ်ႉမႃးၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ သမ်ႉပေႃးဢမ်ႇၶႂ်ႈမီးတီႈပွင်ႇၵႂၢမ်းမၢႆသင်ယဝ်ႉ ႁဵတ်းၼႆၶႃႈဢေႃႈ။ ဝၢႆးလင်သေ ဢီႇရၢၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွမ်ႉတူဝ်ႈတၼ်း တီႈတေၶဝ်ႈသူႇၸူးပၢင်တိုၵ်း ႁဵတ်းၸိူင်ႉၼႆ။ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ ယိုၼ်ႈၶေႃႈၼွင်ႇငိူၼ်ႈၶႆၼၼ်ႉၼႃႇၼေႃႈ မိူၼ်ၸိူင်ႉဝႃႈ မိပ်ႇႁႂ်ႈဢီႇရၢၼ်းၼႆႉ လူတ်းယွမ်းလွင်ႈပူၵ်းပွင်ၼိဝ်းၶလီးယႃး ပေႃးယဝ်ႉၵေႃႈ သူင်ႇမွပ်ႈပၼ်ယူႇရေႇၼီႇယမ်ႇ လႅၵ်ႈၵၼ်တင်းလွင်ႈၵိုတ်းတိုၵ်း ႁဵတ်းၼႆ။ ၵမ်းၼႆႉ တၢင်းၾၢႆႇဢီႇရၢၼ်းၶဝ်ၵေႃႈ သမ်ႉပၢၵ်ႈပႅတ်ႈ ပေႃးယဝ်ႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ပိုၼ်ၽၢဝ်ႇလၢတ်ႈဝႃႈ ၶဝ်ၵေႃႈၽွမ်ႉတီႈတေၶဝ်ႈပၢင်တိုၵ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ တွၼ်ႈထီႉသွင်ၼႆႉၵေႃႈ ၸိူင်ႉမိူဝ်ႈၵႃႈတီႈႁဝ်းၶႃႈ ႁပ်ႉထွမ်ႇၵႂႃႇၶႃႈၼေႃႈ။ တၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ မီးလွင်ႈလွင်ႈငိုတ်ႈဝႃႈ တေၵဵပ်းၵႃႈလတ်းၽၢၼ်ႇသၢႆၶေးပိူဝ်ႇတႂ်ႈၼမ်ႉၼႆႉ ၸိူင်ႉမိူဝ်ႈၵႆႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တီႈဢၼ်ႁဝ်းၶႃႈလႆႈႁပ်ႉထွမ်ႇၵႂႃႇၼၼ်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသၢမ်ၶႃႈ သၢႆငၢႆငဝ်းလၢႆးၼႂ်းပိုၼ်ႉတီႈၶႃႈ။ ပဵၼ်သမ်ႉဝႃႈ ၵူၼ်းတင်းၼမ်တင်းလၢႆၶႃႈၼေႃႈ တေဢွၼ်ၵၼ်ပၵ်းတႃတူၺ်း တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၶႃႈၼေႃႈ ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ လႄႈတင်းဢီႇရၢၼ်း ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ တၢင်းပွတ်းတွၼ်ႈၵႃႇသႃႇ လႄႈ တၢင်းပွတ်းတွၼ်ႈလေႇပႃႇၼွၼ်ႇၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ်ယူႇမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ ဢဝ်လွင်ႈပိုတ်ႇတိုၵ်းတၢင်းၵၢင်ႁၢဝ် ဢႃႇ ၸိူင်ႉၼႆၵေႃႈ ယင်းၵိူတ်ႇၶိုၼ်ႈယူႇပဵၼ်ၵမ်းပဵၼ်ၵမ်းၶႃႈ။ ၶူင်းသၢင်ႈပိုၼ်ႉထၢၼ်ၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼႆႉၵေႃႈ ႁူပ်ႉထူပ်းၺႃးလွင်ႈၵပ်းၵိၼ်းၼႆႉ ႁၢဝ်ႈႁၢဝ်ႈႁႅင်းႁႅင်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈၶၼ်ၼမ်ႉမၼ်းၶႃႈ။ လွၵ်းၵၢတ်ႇၼမ်ႉမၼ်း တူဝ်ႈတင်းလူၵ်ႈလုမ်ႈၾႃႉတႄႉၵေႃႈ တေလႆႈဝႃႈ မၼ်းၵေႃႈဢမ်ႇပေႃးၼိမ်တႄႉတႄႉ ႁဵတ်းၸိူင်ႉၼႆၶႃႈ။ ဢေႃႈ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ႁဵတ်းၸိူင်ႉၼႆၶႃႈၼႃႇ။ တၢင်းပွတ်းတွၼ်ႈဝၢင်ႇၵႅပ်ႈႁေႃးမုတ်ႉၼႆႉ တေပဵၼ်ႁဵတ်းၸိူင်ႉႁိုဝ် သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင်။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN လႄႈ CNN တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။